မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မုၼ်ၸၢင်းၸဝ်ႈသွင်ပႃး ၺႃးဢဝ်တၢင်းၽိတ်းဝၢႆးသေ မီးလွင်ႈႁဵတ်းသၢင်ႈၵႃႉၵူၼ်း။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းၺႃးၽေးဢိုပ်းယၢၵ်ႈ မၢင်ၸိူဝ်းၼႆႉ ဢမ်ႇလႆႈၵိၼ်ၶဝ်ႈမႃးလၢႆမိုဝ်ႉလၢႆဝၼ်း ထိုင်တီႈလႆႈၵႂႃႇဢဝ်မႆႉမႆႉမႆႉတွၵ်ႇမႃးၵိၼ်။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မုၼ်ၸၢင်းၸဝ်ႈသွင်ပႃး ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈၵူၼ်းၵႃႉၵူၼ်းၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ ၽူႈမီးပုၼ်ႈၽွၼ်း တီႈၼႂ်းၸႄႈမိူင်းၶေႇတႃႇ မိူင်းမႃႇလေးသျႃး လႆႈတီႉၺွပ်းၵုမ်းတူဝ် ၽြႃးမႁႃႇဢေႃး လႄႈတင်းမုၼ်ၸၢင်းၸဝ်ႈထႅင်ႈပႃးၼိုင်ႈ ပဵၼ်မုၼ်ၸၢင်းၸဝ်ႈထႆးၼႆၶႃႈ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ၵႃႉၵူၼ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈဢွၼ်ဢဝ် လုၵ်ႈဢွၼ်ႇဢႃႇယု 7 ထိုင် 15 ပီ လုၵ်ႉတီႈၼႂ်းမိူင်းထႆးသေၵေႃႈ ဢဝ်မႃးၶၢမ်ႇသၢင်ႇ တီႈၼႂ်းမိူင်းမႃႇလေးသျႃး သိုပ်ႇၼၼ်ႉၵေႃႈ ဢဝ်တၢင်းၸဝ်ႈသၢင်ႇၼႆႉ ၵႂႃႇတုင်းငိုၼ်းတီႈၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ လွင်ႈႁဵတ်းတၢင်းသၢင်ႈၼႆႉတႄႉၵေႃႈ ၼႆၽြႃးမႁႃႇဢေႃးၼႆႉၶႃႈၼႃႇ တေမီးလွင်ႈတိတ်းတေႃႇၵပ်းသိုပ်ႇသေၵေႃႈ ၶဝ်ႈႁႃ ၼႃႈႁေႃတေႃႇႁိူၼ်း တီႈဢၼ်ၵွတ်ႇၽၢၼ် ၵူၼ်းၽၢၼ်ၼၼ်ႉၼႃႇၼေႃႈ ပိူဝ်ႈတႃႇဢွၼ်ဢဝ်လုၵ်ႈဢွၼ်ႇၼႆႉ မႃးၶၢမ်ႇသၢင်ႇတီႈဝတ်ႉၵျွင်းထႆး တီႈၼႂ်းမိူင်းမႃႇလေးသျႃး သိုပ်ႇၼၼ်ႉၵေႃႈ တေဢွၼ်ဢဝ်ၸဝ်ႈသၢင်ႇၼႆႉ ဢွၵ်ႇၵႂႃႇတုင်းငိုၼ်းတီႈတၵႃႇသထႃး ပီႈၼွင်ႉၵူၼ်းထႆး ပီႈၼွင်ႉမႃႇလေးသျႃး လႄႈတင်းသိင်ႇၵပူဝ်ႇ လႄႈၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပၵ်းတႃတူၺ်း လွင်ႈႁဵတ်းတၢင်းသၢင်ႈမႃး ၶၢဝ်းတၢင်းႁိုင်မွၵ်ႈ 4 ပီ ၸိူဝ်းၼႆႉယဝ်ႉၼႆဢေႃႈ။ မိူဝ်ႈလဵဝ်ၵေႃႈ ဢၼ်ပဵၼ်ၽြႃးမႁႃႇဢေႃးၼၼ်ႉ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵပ်းသၢၼ်တၢင်းၾၢႆႇသႃႇသၼႃႇသေၵေႃႈ ဢဝ်ထၢၵ်ႈလူင်းၵျွင်းယဝ်ႉၼႆဢေႃႈ။ လႆႈႁူႉဝႃႈ မီးလုၵ်ႈဢွၼ်ႇဢၼ်ထုၵ်ႇၺႃးလႅၼ်ၵႂႃႇၼႆႉ တင်းသဵင်ႈတင်းမူတ်း မီးယူႇမွၵ်ႈ 17 ၵေႃႉၶႃႈ။ ဢၼ်လႆႈႁပ်ႉလွင်ႈၸွႆႈထႅမ်ႁႅဝ်ၵေႃႈ သူင်ႇပွၵ်ႈမႃးတီႈမိူင်းထႆးသေၵေႃႈ ယူႇၼႂ်းလွင်ႈလုမ်းလႃးတူၺ်းထိုင်တီႈဝတ်ႉၼႂ်းဝၢင်း ၸႄႈဝဵင်းၼႃးထဝီး ၸႄႈတွၼ်ႈသူင်ၶႃၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈလုၵ်ႈဢွၼ်ႇၸဵတ်းၵေႃႉ ႁူမ်ႈပႃးထိုင်ၽြႃးမႁႃႇဢေႃး လႄႈ မုၼ်ၸၢင်းၸဝ်ႈထႅင်ႈပႃးၼိုင်ႈတႄႉၵေႃႈ ယင်းတိုၵ်ႉထုၵ်ႇၺႃးၵုမ်းၶင်တူဝ်ဝႆႉယူႇတီႈၸႄႈမိူင်းၶေႇတႃႇ မိူင်းမႃႇလေးသျႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ တေလႆႈဝႃႈ ၸဝ်ႈသၢင်ႇမၢင်ၸိူဝ်းတႄႉၵေႃႈ လႆႈႁပ်ႉလွင်ႈတၢင်းၸွႆႈထႅမ် ပွၵ်ႈၶိုၼ်းတီႈၼႂ်းမိူင်းထႆးယဝ်ႉၼႆၶႃႈၼေႃႈ။ ထႅင်ႈမၢင်ၸိူဝ်းတႄႉၵေႃႈ ယင်းပႆႇလႆႈပွၵ်ႈႁိူၼ်း ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶႃႈဝူၼ်ႉဝႃႈ ပီႈၼွင်ႉၶႃႈ ၸိူဝ်းဢၼ်လႆႈထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ တေပဵၼ်ဢၼ်တူၵ်းဢူၵ်းတူၵ်းၸႂ်လႄႈ ၸႂ်ဢမ်ႇလီၼႆၶႃႈၼေႃႈ။ ၶႃႈႁဝ်းၵေႃႈ ပဵၼ်ၸႂ်ဢမ်ႇလီၸွမ်းမိူၼ်ၵၼ်။ ၵူၺ်းၵႃႈဝႃႈ လွင်ႈတၢင်းတီႈဢၼ်ဢဝ်မႃးပိုၼ်ၽႄႈၼႆႉတႄႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈၶဝ် လႆႈႁပ်ႉႁူႉဝႆႉဝႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ လွင်ႈၸိူင်ႉၼႆၵေႃႈ မၼ်းမီးၶႃႈဢေႃႈၼႆၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉႁႅဝ်ၵေႃႈ သတိႁင်းၽႂ်ႁင်းမၼ်းၶႃႈၼေႃႈ။ မၢင်ၸိူဝ်းဢဝ်လုၵ်ႈဢဝ်လၢင်းၵႂႃႇ တီႈၼၼ်ႈတီႈၼႆႈဝႃႈ မီးပိူၼ်ႈမႃးၸူဝ်းၵႂႃႇ ၸိူင်ႉၼၼ်ၸိူင်ႉၼႆဝႃႈၼႆၵေႃႈ ႁႂ်ႈတိူဝ်း ထတ်းထၢမ် ယဝ်ႉၵေႃႈၾၢင်ႉၼႆၼေႃႈ ၼင်ႇႁိုဝ်တေၸၢင်ႈငိူင်ႉလႆႈ လွင်ႈၽေးဢၼ်ၸၢင်ႈၸွမ်းမႃး ဝႃႈသင်ဝႃႈၸိူင်ႉၼႆႁဵတ်းၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းၺႃးၽေးဢိုပ်းယၢၵ်ႈၼင်ႇႁၢဝ်ႈႁႅင်းၼႆဢေႃႈ။ သၢႆငၢႆငဝ်းလၢႆး တီႈၼႂ်းမိူင်းသူႇတၢၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ တေလႆႈဝႃႈ ႁူပ်ႉထူပ်းၺႃး လွင်ႈၵပ်းၵိၼ်းၾၢႆႇဢႃႇႁႃႇရတၢင်းၵိၼ် တီႈသုတ်းၼႂ်းလုၵ်ႈလုမ်ႈၾႃႉၵေႃႈဝႃႈလႆႈယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းၵၢင်မိူင်းၼႆႉ မၼ်းပဵၼ်မႃးၶၢဝ်းတၢင်းႁိုင် 3 ပီယဝ်ႉၶႃႈ။ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ ဢႃႇႁႃႇရတၢင်းၵိၼ် ၵူၼ်းဝၢၼ်ႈၵူၼ်းမိူင်း ၼပ်ႉဢၢၼ်ႇႁူဝ်လၢၼ်ႉၵေႃႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းဝၢၼ်ႈၶဝ်ၼႆႉၶႃႈၼႃႇ ႁူပ်ႉထူပ်းၺႃးလွင်ႈၶွင်ႉၶမ်ၾၢႆႇဢႃႇႁႃႇရတၢင်းၵိၼ်ၶႃႈၼေႃႈ။ မၢင်ၸိူဝ်းၼႆႉ လႆႈၵိၼ်ၶဝ်ႈၼိုင်ႈဝၼ်းလႆႈၼိုင်ႈတႃႇၵူၺ်း။ မၢင်ၸိူဝ်းၼႆႉၵေႃႈ လႆႈၵႂႃႇဢဝ်မႆႉမႆႉမႆႉတွၵ်ႇၼႆႉ မႃးၵိၼ်တႅၼ်းတၢင်ၶဝ်ႈ ႁဵတ်းၸိူင်ႉၼႆဢေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း ၼပ်ႉဢၢၼ်ႇႁူဝ်လၢၼ်ႉ ဢၼ်ယူႇသၢင်ႈသဝ်းဝႆႉ ၼႂ်းပိုၼ်ႉတီႈဢၼ်မီးပၼ်ႁႃပတိၶၢတ်ႈ မိူၼ်ၸိူင်ႉၼင်ႇ တီႈဝဵင်းတႃႇၾူႇၼိူဝ် လႄႈတင်း ၶေႃႇတေႃႇၾၢၼ်ႇတႂ်ႈ လႄႈၸိူဝ်းၼႆႉၼေႃႈ ၸိူဝ်းၶဝ်ၼႆႉၵေႃႈ လႆႈလူတ်းယွမ်းဢႃႇႁႃႇရတၢင်းၵိၼ်ၼႆႉ လိူဝ်ၼိုင်ႈဝၼ်းလႆႈၼိုင်ႈတႃႇၵူၺ်း။ မၢင်ၸိူဝ်းၵေႃႈ ၼႃႇလိူဝ်သေၼၼ်ႉ ဢမ်ႇလႆႈၵိၼ်ႁေတႃႇၵေႃႈမီး။ မၢင်ၸိူဝ်းၼႆႉၵေႃႈ ဢမ်ႇလႆႈၵိၼ်မႃးပဵၼ်လၢႆဝၼ်းယဝ်ႉၵေႃႈ သမ်ႉမီးထႅင်ႈၼႆၶႃႈ။ မိူဝ်ႈဝႃႈဢမ်ႇမီးၶဝ်ႈ ဢမ်ႇမီးတၢင်းၵိၼ်ယဝ်ႉၼႆ ၵူၼ်းဝၢၼ်ႈတင်းၼမ်ၶႃႈ လႆႈဢွၼ်ၵၼ်ၵႂႃႇဢဝ် မႆႉမႆႉမႆႉတွၵ်ႇ လႄႈတင်း တၢင်းၵိၼ်သတ်းၸိူဝ်းၼႆႉၶႃႈၼႃႇ မႃးၵိၼ်တႅၼ်းတၢင် ပိူဝ်ႈတႃႇတေ ယႃလႆႈလွင်ႈတၢင်းတွင်ႉမႆႈၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈၵိၼ်ၵႂႃႇၸိူင်ႉၼႆၵေႃႈ သမ်ႉတေၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီၼႆ ဢၼ်ၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လွမ်မႆႈၸႂ်ယူႇၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ တီႈဢၼ်ၸွႆႈထႅမ်ၸႅၵ်ႇမႅင်ႇ ဢႃႇႁႃႇရတၢင်းၵိၼ်လႄႈ ၸိူဝ်းၼႆႉၵေႃႈ လႆႈပိၵ်ႉဢိုတ်းၵႂႃႇၼႆႉ မွၵ်ႈၶိုင်ႈၼိုင်ႈ ႁူဝ်ပၢၵ်ႇလႂ် 50% ၸိူဝ်းၼႆႉယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ၶူဝ်းၶွင်ၼႆႉ မၼ်းဢမ်ႇမီး ငိုၼ်းတိုၼ်းလႄႈ ၸိူဝ်းၼႆႉၵေႃႈဢမ်ႇမီး။ ၾၢႆႇၼိုင်ႈၼႆႉၵေႃႈ သမ်ႉၺႃးပိုတ်းတိုၵ်းထႅင်ႈၶႃႈ။ ၵေႃႈႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈယၢမ်ႈမႃးပိုင်ႈဢိင် ယွၼ်းတၢင်းၸွႆႈထႅမ် တီႈၾၢႆႇၸွႆႈထႅမ်ၶဝ်ၼႆႉၵေႃႈ ယိင်ႈၶႅၼ်းတိူဝ်ႉၶိူၵ်ႈထႅင်ႈႁႅင်း ၸိူင်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁူပ်ႉထူပ်းၺႃးလွင်ႈၶွင်ႉၶမ် ဢၼ်ၼႆႉၵေႃႈ ပဵၼ်သဵၼ်ႈသၢႆမၢႆတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼႃႇ။ ၵူၼ်းမိူင်းၼႆႉ ၶႂ်ႈဝႃႈမွၵ်ႈၼိုင်ႈၶိုင်ႈၶွင်ဝၢၼ်ႈမိူင်းဢေႃႈၶႃႈ တီႈဢၼ်ႁူပ်ႉထူပ်းၺႃးၽေးဢိုပ်းယၢၵ်ႈၼႆႉၶႃႈၼႃႇ။ လုၵ်ႉတီႈၵူၼ်းမိူင်းတင်းသဵင်ႈတင်းမူတ်းၼႆႉ မီးႁူဝ်ၼပ်ႉၵူၼ်းထိုင် 28.9 လၢၼ်ႉၵေႃႉ ၸိူင်ႉၼႆၼေႃႈ။ ၵေႃႈႁူပ်ႉထူပ်းၺႃးၽေးဢိုပ်းယၢၵ်ႈၼၼ်ႉၼႃႇ။ တၢင်းၾၢႆႇ UN ၶဝ်ၼႆႉၵေႃႈ ယိုၼ်ယၼ်ဝႃႈ ႁူပ်ႉထူပ်းၺႃးၽေးဢိုပ်းယၢၵ်ႈၼႂ်းလၢႆပိုၼ်ႉတီႈတႄႉလႄႈ ယဝ်ႉၵေႃႈမီးလုၵ်ႈဢွၼ်ႇမွၵ်ႈ 4.2 လၢၼ်ႉၵေႃႉ ႁူမ်ႈပႃးထိုင် ၼၢင်းယိင်းပႃးတွင်ႉလႆႈၸိူဝ်းၼႆႉၼႆဢေႃႈ။ သူႇဒၢၼ်ႇၼႆႉၶႃႈ ပဵၼ်မိူင်းတီႈဢၼ်မီးၵူၼ်းပၢႆႈၽေးၼမ်တီႈသုတ်းၼႂ်းလူၵ်ႈမိူင်းၼိုင်ႈၵေႃႈဝႃႈလႆႈ။ တင်းၼမ်မၼ်းၼႆႉမွၵ်ႈ 14 လၢၼ်ႉၵေႃႉ ၼိုင်ႈၼႂ်းသီႇၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼေႃႈ တီႈဢၼ်လႆႈပွႆႇၽႃႈႁိူၼ်းယေးသေၵေႃႈ ပၢႆႈၽေးၵႂႃႇၸိူင်ႉၼႆၶႃႈ။ လွင်ႈတၢင်းတီႈဢၼ်ပဵၼ်ၸိူင်ႉၼႆတႄႉၵေႃႈၼႆ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၸုမ်းယိပ်းၵွင်ႈၵၢင်ႇလၢႆမူႇလၢႆၸုမ်း ဢၼ်ဝႃႈၼၼ်ႉယဝ်ႉၶႃႈ။ လိူဝ်သေၼၼ်ႉၵေႃႈ သမ်ႉဢဝ်လွင်ႈဢႃႇႁႃႇရတၢင်းၵိၼ် လွင်ႈၽေးဢိုပ်းယၢၵ်ႈၼႆႉ မႃးပဵၼ်ၶေႃႈၼွင်ႇငိူၼ်ႈၶႆ ၼႂ်းပၢင်တိုၵ်း ႁဵတ်းၸိူင်ႉၼႆၶႃႈၼႆႉ။ မီးလွင်ႈႁႄႉၵင်ႈ လွင်ႈၵႃးဢၼ်တီႈတၢင်ႇၶဝ်ႈၼမ်ႉတၢင်းၵိၼ် မိူၼ်ၸိူင်ႉဝႃႈ လုၵ်ႉတီႈၼႆႈၵႂႃႇတီႈၼႆႈၼႆၼေႃႈ မီးလွင်ႈသၢၼ်ၶတ်း မိူၼ်ၸိူင်ႉဝႃႈ ဢမ်ႇပၼ်ၵႂႃႇႁႃႉသင်ႁႃႉ လႄႈ ႁဵတ်းၸိူင်ႉၼႆ။ ပႃးၸဵမ်ၵႃးတီႈဢၼ်တၢင်ႇဝႆႉ ၶူဝ်းၶွင်တၢင်းၵိၼ် ပိူဝ်ႈတႃႇၵႂႃႇၸွႆႈထႅမ်။ လိူဝ်သေၼၼ်ႉၵေႃႈ မီးလွင်ႈပိုတ်းတိုၵ်းသႂ်ႇၵၢတ်ႇဝႃႈ ပိုၼ်ႉတီႈ ၵၢၼ်ၽုၵ်ႇသွမ်ႈသူၼ်ႁႆႈၼႃးဝႃႈသင်ဝႃႈ ၸိူဝ်းၼႆႉထႅင်ႈ ႁဵတ်းၼႆဢေႃႈ။ ပၢႆးမၢၵ်ႈမီးၵေႃႈ လူမ်ႉၸူမ်ၼႆၶႃႈ။ ၶၼ်ငိုၼ်းၶဝ်ၼႆႉ လူင်းႁႅင်း ၶၼ်ၵုၼ်ႇၵႃႉတၢင်းၶၢႆသမ်ႉ ၶိုၼ်ႈသုင်သုင် ထိုင်တီႈၵူၼ်းဝၢၼ်ႈယူဝ်းယူဝ်းၼႆႉ သမ်ႉပေႃးဢမ်ႇမီးဢဵၼ်ႁႅင်းၸၢင်ႈသိုဝ်ႉလႆႈယဝ်ႉ။ ပဵၼ်သမ်ႉဝႃႈ ၶူဝ်းၶွင်ၼႆႉ တေဝၢင်းၶၢႆယူႇတီႈၼႂ်းၵၢတ်ႇၵေႃႈယဝ်ႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်သၢႆငၢႆငဝ်းလၢႆး လွင်ႈၵပ်းၵိၼ်း တေႃႇမၼုတ်ႉသႃႉၵူၼ်းတီႈသုတ်းၵေႃႈဝႃႈလႆႈၼႆၶႃႈၼႃႇ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ပေႃးႁဝ်းမႃးတူၺ်းၼႂ်းလုၵ်ႈလုမ်ႈၾႃႉမိူင်းၵူၼ်းလူင်ၼႆႉ ၽဝၸၢတ်ႈပၢၼ်ၵူၼ်းၼႆႉ တီႈၼိုင်ႈလႄႈတီႈၼိုင်ႈၵေႃႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ပိုၼ်ႉတီႈၵေႃႈ မီးၽဝၸၢတ်ႈပၢၼ်တီႈလီ၊ မၢင်ၸိူဝ်းၵေႃႈ တုၵ်ႉၶယဝ်ႉတုၵ်ႉၶထႅင်ႈ၊ မၢင်ၸိူဝ်းၵေႃႈဝႃႈ ပိုၼ်ႉတီႈဢၼ်မၼ်းသုၵ်ႉသၵ်ႉ မီးပၢင်တိုၵ်းၼႆႉ မၼ်းၵေႃႈတိူဝ်ႉၶိုၵ်ႉတေႃႇၵူၼ်းမိူင်းၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် တီႈသူႇဒၢၼ်ႇၼႆႉ မၼ်းၵေႃႈမီးၸုမ်းယိပ်းၵွင်ႈ မီးသိုၵ်းလၢႆၾၢႆႇၼၼ်ႉၶႃႈၼႃႇၼေႃႈ။ တိုၵ်းၵၼ်ၵႂႃႇတိုၵ်းၵၼ်မႃးၵေႃႈ မႃးတိူဝ်ႉတီႈၵူၼ်းမိူင်းဢၼ်ဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။